မႂ်ႇသုင် ၽူႈတူၺ်းဝီႇတီႇဢူဝ်ႇၸဝ်ႈၶႃႈ။ မိူဝ်ႈပူၼ်ႉမႃး ၶၢဝ်းတၢင်း 13 ပီ 14 ပီၼၼ်ႉၼေႃႈ၊ မိူဝ်ႈပၢၼ်ၸဝ်ႈၶဝ်ႁဵၼ်းလိၵ်ႈ တီႈၼႂ်းယၢၼ်ႇၵုင်ႇ မေႃႇပီႇၼၼ်ႉၶႃႈၼႃႇ၊ တီႈတိုၵ်းသွၼ်လိၵ်ႈၸဝ်ႈၶဝ်တႄႉ သင်ႇၶႃႇတႄႉ မီး 1500 ပၢႆ ၸိူင်ႉၼၼ်ၶႃႈၼႃႇ။ ၼႂ်းႁူမ်ႈတုမ်မျၢၼ်ႇမႃႇႁဝ်းၼႆႉ ဢၼ်သင်ႇၶႃႇၼမ်တီႈသုတ်း ဢၼ်ၼႆႉၼႃႇ တီႈပဵၼ်မၼ်းတလေး မသူဝ်းယဵင်ႇ သႃႇတိင်ႇတႆးၼၼ်ႉၶႃႈၼႃႇ။ လႆႈဝႃႈၼမ်တႄႉၼႃႇ 2-3 ႁဵင် ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တီႈယၢၼ်ႇၵုင်ႇ ဢၼ်ၸဝ်ႈယူႇၼႆႉ ပဵၼ်မႁႃႇဝိႁႃရၼၼ်ႉၵေႃႈ ပဵၼ် 1500 ၸိူင်ႉၼၼ်ၼႃႇ။ မၢင်ပွၵ်ႈၵေႃႈ မီး 2000 ၸိူင်ႉၼၼ်ၼႃႇ၊ 1 ပီ 1 ပီၵေႃႈ တေဢမ်ႇမိူၼ်ၵၼ်။ ၼႂ်းႁူမ်ႈတုမ်မျၢၼ်ႇမႃႇႁဝ်း လႆႈဝႃႈပဵၼ် သမ်ႉပဵၼ်ထေရဝႃႇတ ဢၼ်ယုမ်ႇယမ်ၼပ်ႉထိုဝ် သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈတႄႉတႄႉၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈ ဢဵၼ်ႁႅင်းသင်ႇၶႃႇၵေႃႈ ၼမ်တႄႉတႄႉ။ ၼႂ်းဢသျႃး တွင်ႇဢသျႃးႁဝ်းၼႆႉ မိူၼ်ၸိူင်ႉၼင်ႇဝႃႈ သီရိလင်ႇၵႃႇ မိူင်းထႆး မိူင်းလၢဝ်း မိူင်းၵမ်ႇပူးၶျႃး မိူင်းဝႅတ်ႉၼၢမ်း ၸိူဝ်းၼၼ်ႉၼႃႇ မိူင်းပူႇတၢၼ်ႇ ၸိူဝ်းၼၼ်ႉ တေဝႃႈပဵၼ်မိူင်း ၼပ်ႉယမ်ထိုင် ပုတ်ႉထၽႃႇသႃႇၼႆသေတႃႉၵေႃႈ ၽႃႇသႃႇမၼ်းတေပိူင်ႈ တေလႆႈဝႃႈ ထေရဝႃႇတၵေႃႈတေမီး မႁႃႇယႃႇၼၵေႃႈတေမီးၼၼ်ႉၼႃႇ။ ဢၼ်ဢဵၼ်ႁႅင်းသင်ႇၶႃႇၼမ်တီႈသုတ်း ၼႂ်းမိူင်းၸိူဝ်းဢၼ်ပဵၼ်ပုတ်ႉထၽႃႇသႃႇၼႆႉ လႆႈဝႃႈပဵၼ်ၼႂ်းႁူမ်ႈတုမ်မျၢၼ်ႇမႃႇႁဝ်းၼႆႉၶႃႈၼေႃႈ။ မိူဝ်ႈၽွင်းၸဝ်ႈၶဝ်ပဵၼ်လုၵ်ႈႁဵၼ်းတီႈ မႁႃႇဝိႁႃရ တီႈယၢၼ်ႇၵုင်ႇၼၼ်ႉၶႃႈၼေႃႈ လႆႈဝႃႈပဵၼ်ၽွင်းဢၼ်မီးတၢင်းသိူဝ်းၸႂ် ၽွင်းဢၼ်ဢမ်ႇလႆႈမေႃ ဢမ်ႇလႆႈဝူၼ်ႉၼမ် ဢမ်ႇလႆႈမီးလွင်ႈႁိူဝ်ႉမွႆႈၸႂ် ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈပဵၼ်လုၵ်ႈႁဵၼ်းဢၼ်ဝႃႈၼႆႉ ႁဵၼ်းလီၵႂႃႇၵူႈဝၼ်းဝၼ်း ၵၢင်ၼႂ်ၸႂ် 3 မူင်းၵေႃႈတိုၼ်ႇ ယဝ်ႉၵေႃႈ လုၵ်ႉသုၵ်ႈၼႃႈလၢင်ႉတႃၵေႃႈ ဝႆႈၽြႃး ၼင်ႈသမႃႇထိ သွၼ်လိၵ်ႈဢၢၼ်ႇလိၵ်ႈ ၸိူင်ႉၼၼ်ၼႃႇ။ ပေႃးသုင်သွမ်းဝၼ်းယဝ်ႉ ၵေႃႈပဵၼ်လိၵ်ႈ ၸိူင်ႉၼၼ် ပဵၼ်လိၵ်ႈတီႈသြႃႇႁဝ်း ၸိူင်ႉၼၼ်ၼႃႇ တီႈၸဝ်ႈသြႃႇၸဝ်ႈၶူးၶဝ်ၼၼ်ႉၼႃႇ။ ပေႃးယဝ်ႉၵေႃႈ ႁဝ်းၵေႃႈၽၵ်ႉၽွၼ်ႇႁဝ်းၵမ်းၵေႃႈ ယဝ်ႉၵေႃႈ လိုဝ်ႈႁိူဝ်ႉလိုဝ်ႈၸႂ်ၵမ်းၵေႃႈ ၶိုၼ်းႁဵၼ်းလိၵ်ႈ ႁၼ်တေႃႇထိုင် 3-4 မူင်း ယဝ်ႉၵေႃႈ ဢၢပ်ႇၼမ်ႉ ႁူဝ်ၶမ်ႈၵေႃႈ ဝႆႈၽြႃး 2 ၸူဝ်ႈမူင်း ၼင်ႈတြႃး ထွမ်ႇဢေႃးဝႃႇတ ၸဝ်ႈသြႃႇတေႃႇလူင်ၶဝ်ၼၼ်ႉၼႃႇ။ ယဝ်ႉၵေႃႈ လူင်းဝႆႈၽြႃး ယဝ်ႉၵေႃႈ လႆႈပဵၼ်လိၵ်ႈၶႃႈၼႃႇ။ တီႈၵျွင်းၸဝ်ႈၶဝ် ယူႇတီႈမႁႃႇဝိႁႃရၼႆႉ ပေႃးဢၢၼ်ႇလိၵ်ႈၸိူင်ႉၼၼ်ၼႃႇ ဢွၵ်ႇသဵင်ၶႃႈၼႃႇ တေဢမ်ႇလႆႈဢွၵ်ႇသဵင်။ မၼ်းတေလႆႈ မိူၼ်ၸိူင်ႉႁဝ်းဢဝ်သမႃႇထိႁဝ်းၼၼ်ႉၼေႃႈ ဢၢၼ်ႇလိၵ်ႈ ပေႃးဝႃႈမိူဝ်ႈႁဝ်းၵႂႃႇပဵၼ်ၵႂႃႇတီႈၸဝ်ႈသြႃႇၶဝ်ၼႆႉ တွင်ႈဢွၵ်ႇသဵင်ၼၼ်ႉၼႃႇ။ ပေႃးဝႃႈပဵၼ်ဝၼ်းၽိတ်ႈဝၼ်းသိၼ်ၸိူင်ႉၼၼ်လႄႈ ပေႃးသုင်သွမ်းဝၼ်းသွမ်းၼႆၸိူင်ႉၼၼ်လႄႈ ၼင်ႈတြႃးပဵၼ် ၼင်ႈတြႃးၸိူင်ႉၼၼ်ၼေႃႈ ပဵၼ် 1 ၸူဝ်ႈမူင်းပႆၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ဢဝ်ထမ်ႇမတြႃး ပဵၼ်ႁႅင်းၸႂ်ၼၼ်ႉၼေႃႈ ၸင်ႇလႆႈမီးသမႃႇထိ ၵေႃႈလႆႈၵျၢၵ်ႈလိၵ်ႈဢၢၼ်ႇလိၵ်ႈလၢႆးၼၼ်ႉၼေႃႈ။ ၶႂ်ႈမႆႈၸဝ်ႈ ဢၼ်ၸဝ်ႈၶႂ်ႈမႃးလၢတ်ႈၼၼ်ႉ မိူဝ်ႈၽွင်းႁဝ်းႁဵၼ်း ပဵၼ်လုၵ်ႈႁဵၼ်းယူႇမိူင်းမၢၼ်ႈၼႆႉလႃႈ လႆႈဝႃႈမီးလွင်ႈၵတ်းယဵၼ်ၸႂ် တင်းၼမ်တင်းလၢႆၼေႃႈ ဢမ်ႇလႆႈဝူၼ်ႉလွင်ႈၼိူဝ်ၼႃႈႁိူၼ်းယေးၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်လုၵ်ႈႁဵၼ်းဢၼ်ဝႃႈၼၼ်ႉ ႁဵၼ်းလိၵ်ႈဝၼ်းလႂ်ဝၼ်းၼၼ်ႉ ၼၼ်ႉၼေႃႈ။ မိူဝ်ႈၽွင်းၼၼ်ႉ သူဝ်ႇသျႄႇမီႇတီႇယႃႇၵေႃႈ ဢမ်ႇပႆႇၶိုၵ်ႉၵၢပ်ႈ တိၵ်ႉတွၵ်ႉၵေႃႈ ဢမ်ႇပႆႇမီး ၽူၼ်းဢၼ်ဝႃႈၼၼ်ႉ ၸဝ်ႈၶဝ်ဢမ်ႇလႆႈယိပ်းလႆႈသင်ၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇလႆႈႁၼ်ၼႂ်းလွင်ႈသုၵ်ႉသၵ်ႉ လွင်ႈဢူၼ်ႈဢၼ်မေႃးမႄး ၼႂ်းၼွၵ်ႈ ၼႂ်းတူဝ်ဝူင်းႁဝ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ ဢဝ်လိၵ်ႈလၢႆး ဢဝ်ပဵၼ်ႁႅင်းၸႂ်ၸိူင်ႉၼၼ်ၼႃႇ။ ၵူၺ်းၵႃႈ မိူဝ်ႈလဵဝ် ႁဝ်းၶႃႈမႃးယူႇတီႈဢွင်ႈတီႈတီႈၼိုင်ႈၼႆႉၵေႃႈ ဢမ်ႇလႆႈယူႇၼႂ်းႁူမ်ႈတုမ်ႁဝ်းၼႆႉၵေႃႈ ၵွပ်ႈပိူဝ်ႈဝႃႈ လႆႈႁၼ်တူဝ်ဝူင်းၵူၼ်းတင်းၼမ်တင်းလၢႆ လႆႈႁၼ်လွင်ႈႁဵတ်းသင်ၵူၼ်းႁဝ်းတင်းၼမ်တင်းလၢႆ ၵွပ်ႈပိူဝ်ႈဝႃႈၼၼ်ႉၼေႃႈ ၸႂ်ႉသူဝ်ႇသျႄႇမီႇတီႇယႃႇႁႄႉ ႁဵၼ်းလီႁဵၼ်းလၢႆးၼၼ်ႉၼႃႇၼေႃႈ။ မၼ်းႁိုဝ် မၢင်ၸိူဝ်းမၢင်ယၢင်ႇၵေႃႈ ႁဵတ်းႁႂ်ႈႁဝ်းထၢတ်ႇၸႂ်တူၵ်း လႆႈမီးလႆႈလွင်ႈလႆႈတီႈၼၼ်ႉၼႃႇၼေႃႈ ၼႃႇ။ ၵႃႈပၢၼ်မိူဝ်ႈလဵဝ် ဢၼ်ႁဝ်းလႆႈသင်ဝႃႈ မိူဝ်ႈလဵဝ် မိူဝ်ႈၽွင်းဢၼ်ႁဝ်းပဵၼ်လုၵ်ႈႁဵၼ်း လႆႈဝႃႈပိူင်ႈၵၼ်တႄႉတႄႉၶႃႈၼႃႇ။ မိူဝ်ႈၽွင်းႁဝ်းႁဵၼ်းတီႈမိူင်းမၢၼ်ႈၼႆႉၵေႃႈ ၸဝ်ႈၵေႃႈယၢမ်ႈယူႇမႃးၼႂ်းတိုၵ်းသွၼ်လိၵ်ႈ လႆႈတီႈလႆႈတၢင်းၼၼ်ႉၼေႃႈ ဢၼ် 300-400 200-300 ပၢၵ်ႇပၢႆၼေႃႈ မီး ၶႂ်ႈမႃး မိူဝ်ႈၽွင်းလႆႈပဵၼ်လုၵ်ႈႁဵၼ်းတီႈမိူင်းမၢၼ်ႈၼၼ်ႉၼေႃႈ လႆႈဝႃႈမီးတၢင်းသိူဝ်းၸႂ်တႄႉတႄႉၶႃႈၼေႃႈ။ လႆႈဝႃႈမီးတၢင်းသိူဝ်းၸႂ်ႁဵၼ်းလီဢၢၼ်ႇလီၼႆၵူၺ်း။ ၵွပ်ႈပိူဝ်ႈၼၼ် ႁဝ်း တၢင်းသိူဝ်းၸႂ်ဢၼ်ဝႃႈ ပေႃးဢွၵ်ႇမႃးတီႈဢွင်ႈတီႈၼိုင်ႈတီႈ မိူၼ်ၸိူင်ႉၼင်ႇႁဝ်းၵႆပေႃႈၵႆမႄႈ ၵႆတီႈဝၢၼ်ႈၵိူတ်ႇမိူင်းၼွၼ်းႁဝ်း မၢင်ၸိူဝ်းတေဝႃႈ တေမီးတၢင်းသိူဝ်းတဵမ်ထူၼ်ႈၶႃႈၼၼ်ႉၼႃႇၼႆႉ။ ၵူၺ်းၵႃႈဝႃႈ ဢမ်ႇပဵၼ်လႆႈၵူႈလွင်ႈလွင်ႈၼၼ်ႉၼႃႇ ႁႂ်ႈမၼ်းမိူၼ်ၸႂ်ႁႂ်ႈၵူႈလွင်ႈၵေႃႈ တေဢမ်ႇပဵၼ်လႆႈ။ ၵူၺ်းၵႃႈဝႃႈ တၢင်းသိူဝ်း ႁဝ်းယူႇဢွင်ႈတီႈလႂ်ၵေႃႈ ႁဝ်းၵေႃႈတွင်ႈလႆႈႁႃတၢင်းသိူဝ်းပၼ်တူဝ်ၸဝ်ႈၵဝ်ႇၼၼ်ႉၼႃႇၼေႃႈ။ မၢင်ပွၵ်ႈမိူၼ်ၸိူင်ႉၼင်ႇႁဝ်းဝႃႈ မိူဝ်ႈၽွင်းႁဝ်းပဵၼ်လုၵ်ႈႁဵၼ်း ပဵၼ်လုၵ်ႈဢွၼ်ႇ ပဵၼ်သၢင်လူင်ၸိူင်ႉၼႆၵေႃႈ ဢမ်ႇပေႃးလႆႈသင်ၼၼ်ႉၼႃႇၼေႃႈ။ ဢမ်ႇပေႃးလႆႈဝူၼ်ႉၼမ်ႁဵတ်းလိၵ်ႈ ၸိူင်ႉၼၼ်ၼႃႇ။ ၽိူဝ်ႇၽၢတ်ႇယၢၼ်ပေႃႈမႄႈ ၽၢတ်ႇယၢၼ်ဝၢၼ်ႈၵိူတ်ႇမိူင်းၼွၼ်း ဢႃႇယုယႂ်ႇမႃးတိၵ်းတိၵ်း မၼ်းလႆႈႁူႉလွင်ႈတူဝ်ဝူင်းၵူၼ်းမႃးတိၵ်းတိၵ်း လႆႈႁူႉလႆႈၸႂ်ၵူၼ်းမႃးတိၵ်းတိၵ်း။ ၵူၼ်းႁဝ်းၼႆႉပဵၼ်ၸိူင်ႉႁိုဝ် ၵူၼ်းဢၼ်ႁဝ်းယူႇၸွမ်းပဵၼ်ၸိူင်ႉႁိုဝ် မၼ်းမိူၼ်ၸိူင်ႉ မၢင်ပွၵ်ႈမႃးလႄႈၵေႃႈ တေထူပ်းၺႃး ၵူၼ်းဢၼ်လီတေႃႇႁဝ်း မၢင်ပွၵ်ႈမႃးလႄႈ ဢၼ်ႁဝ်းလီတေႃႇပိူၼ်ႈ ပိူၼ်ႈလီတေႃႇႁဝ်းၵေႃႈတေမီး။ ပေႃးဝႃႈႁဝ်းမေႃဝႆႉဝၢင်းၸႂ် ပေႃးဝႃႈႁဝ်းဢမ်ႇႁဵၼ်းႁူႉဝႃႈ မိူဝ်ႈႁဝ်းၵေႃႉလဵၵ်ႉလႄႈ မိူဝ်ႈလဵဝ်ၼႆႉ မၼ်းတေဢမ်ႇပိူင်ႈၵၼ် မၼ်းတေ လဵဝ် ႁဝ်း ၼိုင်ႈႁဝ်းယႂ်ႇမႃးၵေႃႈ ၼိုင်ႈႁဝ်းၵေႃႈတေလႆႈထူပ်းတူဝ်ဝူင်းၵူၼ်း လႆႈၸိူဝ်ႉလႆႈယၢင်ႇ ဢၼ်လမ်ႇလွင်ႈ ႁႂ်ႈႁဝ်းမေႃဢဝ်တွၼ်ႈသွၼ်ၼႆႉၵူၺ်း။ ပေႃးဝႃႈႁဝ်းမေႃသုင်ႇၽႅတ်ႈ မေႃဝူၼ်ႉၸိူင်ႉၼၼ်ၼႆ ႁဝ်းယူႇဝႃႈ ႁဝ်းပဵၼ်ၵူၼ်းၼႆႉ ဢမ်ႇမီးၵႃႈမီးၶၼ် လႆႈလိူတ်ႇ လႆႈမႆႈ လႆႈႁွၼ်ႉ လႆႈသင် ႁဝ်းၶႃႈတေဝူၼ်ႉၸိူင်ႉၼၼ်ၼႆၵေႃႈ မၼ်းၵေႃႈဢမ်ႇပဵၼ်လႆႈၵၼ်ၼႃႇ။ ၵွပ်ႈဝႃႈ ၸီးဝိတ်ႉႁဝ်း ၸၢတ်ႈပၢၼ်ႁဝ်းၵေႃႈ မၼ်းၵေႃႈတေလႆႈတေႃႇသူႈၵႂႃႇၵူႈဝၼ်းဝၼ်းၼၼ်ႉၼႃႇ။ ၵူၼ်းႁဝ်း လွင်ႈတၢင်းသိူဝ်းၵေႃႈ လမ်ႇလွင်ႈတႃႇႁဝ်းၶႃႈၵူႈၵေႃႉ၊ လွင်ႈႁႂ်ႈၽဝႁဝ်းၶိုၼ်ႈယႂ်ႇၵိူတ်ႇတွၼ်းၵေႃႈ လမ်ႇလွင်ႈၵူႈၵေႃႉ။ ၼႂ်းၽဝၸူဝ်ႈၸၢတ်ႈပၢၼ်ႁဝ်းၵေႃႈ တေထူပ်းလႆႈၸိူဝ်းလႆႈယၢင်ႇလႆႈ ၵူႈလွင်ႈၵူႈမဵဝ်းၶႃႈ။ ၵူၼ်းၵူႈၶိူဝ်းၶိူဝ်း ၸႂ်ၵူၼ်းၵူႈမဵဝ်းမဵဝ်း တူဝ်ဝူင်းၵူႈမဵဝ်းမဵဝ်း ၼႆၼႃႇ။ ၵူၺ်းၵႃႈဝႃႈ ႁႂ်ႈဢၼ်လီၵေႃႈဢဝ် ဢၼ်ဢမ်ႇလီၵေႃႈပႅတ်ႈ ဢဝ်ပဵၼ်တွၼ်ႈသွၼ် ဢဝ်ပဵၼ်တူဝ်ယၢင်ႇ မုၼ်မႄးတူဝ်ၸဝ်ႈၵဝ်ႇလႄႈသင် ပူၵ်းပွင်ၸၢတ်ႈပၢၼ်လႄႈသင် ဢၼ်ၼႆႉၶႃႈၼၼ်ႉၼေႃႈ။ ၵူၺ်းၵႃႈဝႃႈ ႁဝ်းလူဝ်ႇႁူႉဝႆႉဝႃႈၶႃႈ ပဵၼ်ၵူၼ်းမႃး လွင်ႈလီလွင်ႈႁၢႆႉ မၼ်းၵေႃႈမီးမႃးၸွမ်းၵၼ်ၼႆၶႃႈၼႃႇ။ ဢၼ်ႁဝ်းၶႃႈ တေလႆႈၽိုၵ်းယူႇသၢင်ႈၵိၼ်သဝ်းၵေႃႉလဵဝ်ၼႆၵေႃႈ လမ်ႇလွင်ႈၶႃႈ။ ပိူၼ်ႈၽၢၼ်ၵႂႃႇႁိမ်းႁဝ်း ပိူၼ်ႈဢမ်ႇႁူႉၸၵ်းႁူႉၸိုဝ်ႈႁဝ်းၵေႃႈ မီးတင်းၼမ်။ ပိူၼ်ႈႁူႉၸၵ်းႁူႉၸိုဝ်ႈႁဝ်း ၶီႈၼႄၽၢႆႇၼႃႈၽၢႆႇလင်ၵေႃႈ မီးတင်းၼမ်။ ၵူၺ်းၵႃႈဝႃႈ ဢၼ်မၼ်းပဵၼ်လေႃးၵထမ်ႇၵူၺ်းၶႃႈ၊ လေႃးၵထမ်ႇ လွင်ႈလီလွင်ႈႁၢႆႉလွင်ႈၸႃႉ မၼ်းပဵၼ်လေႃးၵထမ်ႇ ၼႂ်းလူၵ်ႈမိူင်းၵူၼ်းတၢင်းၼႆႉ။ မိူဝ်ႈႁဝ်းပဵၼ်ၵူၼ်း ဢမ်ႇပႆႇမီးသင် ပိူၼ်ႈဢမ်ႇၶႂ်ႈႁူႉၸိုဝ်ႈႁူႉၸၵ်းႁဝ်းၵေႃႈမီးတင်းၼမ်။ မိူဝ်ႈႁဝ်းမီးမႃးၼႆၵေႃႈ ႁဝ်းၵေႃႈယႃႇပေဝႆႉမႃႇၼႃႉႁဝ်းၶႃႈၼၼ်ႉၼႃႇ။ ဢၼ်ၼႆႉၶႃႈ ၵူႈလွင်ႈလွင်ႈၵေႃႈ ပဵၼ်တူဝ်ယၢင်ႇတွၼ်ႈသွၼ်တႃႇႁဝ်းၶႃႈ။ ႁဝ်းၶႃႈႁႂ်ႈမေႃဢဝ်ၸႂ်တိုဝ်းၼိူဝ်ၸၢတ်ႈပၢၼ်ႁဝ်း ႁႂ်ႈပဵၼ်လွင်ႈလီ ႁႂ်ႈပဵၼ်လွင်ႈၶတ်းယဵၼ်တႃႇၸႂ်ႁဝ်း ၼၼ်ႉၼႃႇၼေႃႈ။ ၵိူတ်ႇပဵၼ်ၵူၼ်းမႃးၵေႃႈ တေထူပ်းၺႃး ဝဵင်းၵေႃႉလီ ဝဵင်းၵေႃႉႁၢႆႉ ၵူႈလွင်ႈလွင်ႈၶႃႈ ႁဝ်းၵေႃႈတေထူပ်းၺႃး။ ၵူၺ်းၵႃႈဝႃႈ ၽွင်းမိူဝ်ႈႁဝ်းထူပ်း ဢၼ်ႁဵတ်းႁႂ်ႈႁဝ်းထတ်းၸႂ်တူၵ်း ႁဵတ်းႁႂ်ႈႁဝ်းလႆႈၶီငဝ်မွင်ၸႂ်ၼႆၵေႃႈ ယႃႇလိုမ်းၽၵ်းတူဝ်ၸဝ်ႈၵဝ်ႇ ယႃႇလိုမ်းပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ။ ၸဝ်ႈၶႂ်ႈမႃးၽၢၵ်ႇတွၼ်ႈထိုင် မိူဝ်ႈဢၼ်ၸဝ်ႈလႆႈလၢတ်ႈၵႂႃႇ ဢၼ်မိူဝ်ႈၽွင်းႁဝ်းလႆႈပဵၼ်လုၵ်ႈႁဵၼ်း ႁဝ်းၵေႃႈဢႃႇယုယႂ်ႇမႃးၵူႈဝၼ်းဝၼ်းၼၼ်ႉၼေႃႈ။ လေႃးၵထမ်ႇ ဢၼ်ႁဝ်းယၢမ်ႈလပ်းထမ်ႇပူၼ်ႉမႃးၵေႃႈ တေဝႃႈ မၼ်းၵေႃႈတေၼမ်မႃးလႆႈၼႃႇ။ ဢႃႇယုႁဝ်းၵေႃႈမီး 20 ပၢႆၶိုၼ်ႈၼႆၵေႃႈ မၼ်းၵေႃႈၼႂ်းၶၢဝ်းတၢင်းဢၼ်ႁဝ်းပူၼ်ႉမႃးၵေႃႈ လႆႈဝႃႈပဵၼ်တင်းၼမ်တင်းလၢႆၼၼ်ႉၼေႃႈ။ လႆႈဝႃႈပဵၼ်တွၼ်ႈသွၼ်တင်းၼမ်တင်းလၢႆတႄႉတႄႉ။ ပႆႇသမ်ႉဝႃႈ ဢႃႇယုႁဝ်းမီး 70၊ 80၊ 90 ပေႃးဝႃႈမေႃဢဝ်တွၼ်ႈသွၼ်ဢၼ်ပူၼ်ႉမႃး 50၊ 60 ပီ 20 ပီ ၸိူဝ်းၼၼ်ႉၼႃႇ မၼ်းၵေႃႈတေဢမ်ႇပွင်ႇသင်ၶႃႈၼႃႇ။ မၼ်းမိူၼ်ၶေႃႈၵႂၢမ်းၸဝ်ႈသြႃႇၸဝ်ႈၶူးလူင်ဝႃႈ ၵူၼ်းႁဝ်းၼႆႉ လီမႃး 50-60 ပီမႃး လီမႃး 1 ပီမႃးၼႆ ၵူၼ်းႁဝ်းၼႆႉ ၶဝ်တေဢမ်ႇႁၼ်လီၼႃႇ ၸိူင်ႉၼႆ။ ဢၼ်ၼႆႉ မၼ်းပဵၼ်လေႃးၵထမ်ႇဢၼ်ၼိုင်ႈၶႃႈၼႃႇ။ ၵူၺ်းၵႃႈဝႃႈ ဢဝ်လွင်ႈဢၼ်ႁဝ်းယၢမ်ႈသၢင်ႈပွင်ပဵၼ်မႃး ဢၼ်ႁဝ်းလႆႈလပ်းထမ်ႇပူၼ်ႉမႃးႁေ တေႃႇသူႈႁေ ပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ ၶတ်းၸႂ်ႁႂ်ႈမီးဢဵၼ်ႁႅင်းၸႂ် ယူႇသဝ်းၵႂႃႇၼႂ်းၸီးဝိတ်ႉၸၢတ်ႈပၢၼ်ႁဝ်းၵေႃႈ လီတီႈသုတ်းၶႃႈ။ ၵွပ်ႈပိူဝ်ႈဝႃႈ ၼႂ်းၸီးဝိတ်ႉႁဝ်းၵေႃႈ တေထူပ်းတေၺႃး လႆႈၸိူဝ်းလႆႈယၢင်ႇ ၵူႈလႆႈမဵဝ်းၼၼ်ႉၶႃႈၼေႃႈ။ ယွၼ်ႉၼၼ် ထွမ်ႇယဝ်ႉၵေႃႈ သင်ဝႃႈမီးလွင်ႈပၢႆးဝူၼ်ႉၸိူင်ႉႁိုဝ် မီးလွင်ႈၶႂ်ႈလၢတ်ႈၶႂ်ႈၼႄၸိူင်ႉႁိုဝ် ၵေႃႈၶႅၼ်းတေႃႈတႅမ်ႈပၼ်ၶွမ်းမႅၼ်ႉပၼ်ၸဝ်ႈႁဝ်းၶႃႈၼေႃႈ။ ၸဝ်ႈႁဝ်းမုင်ႈမွင်း ႁႂ်ႈၽူႈထွမ်ႇၽူႈတူၺ်း ၶဝ်တႅမ်ႈပၼ်ၶွမ်းမႅၼ်ႉ ယုမ်ႇယမ်ဝႃႈ တေလႆႈတၢင်းႁူႉ လႆႈတၢင်းဝူၼ်ႉသေတီႈတီႈၶႃႈ။ ယိၼ်းၸူမ်းၶွပ်ႈၸႂ် ၵူႈၵေႃႉၵူႈၵူၼ်း လႆႈႁူႉၸၵ်းမိတ်ႈၵိုဝ်းၵၼ်ၶႃႈ။ မႂ်ႇသုင်ၶႃႈ။